ဢႃးလူဝ်း သထေးလႃးပၢၼ်း မိူင်းလႂ်ၵေႃႈ ႁူႉၶႃႈၼႃႈ တူၺ်းလူး သွၵ်ႉတီႈမၼ်း ဢႃးလူဝ်း တူၺ်းၽႅၼ်ဢၼ်ႁွႆႈၶွင်ႈၵေႃႈ ဢႃးလူဝ်း ယႂ်ႇၵႃႈၸႂ် တူၺ်းလူး ပိူၼ်ႈဢွၼ်ၵၼ်ၵူၺ်း သိူဝ်ႈမၢင်တႃလၢင်ၼႆႉ တင်းၵပဝ်ႇၶႃႈၼႃႈ တူၺ်းလူး ဢႃးလူဝ်း ယၢမ်းဢၼ်သထေးၶႃႈၼႃႈၼႆႉၼေႃႈ တူၺ်းလူး ဢႃးလူဝ်း ၵမ်ႈၽွင်ႈၵေႃႈၶူဝ် ၵမ်ႈၽွင်ႈၵေႃႈတူၺ်းတီႈတူၺ်းဝႃႈ တူၺ်းပႃၼႆႉ ပွင်ႇဝူင်ႈပွင်ႇ ယူႇလီလီ ဢဝ်ၶွၼ်ႉၵႂႃႇတီပေႃးၼႃႇ တူၺ်းလူး ဢႃးလူဝ်း လွၼ်ႉပႅတ်ႈလၢႆ ႁႃၵေႃႉၵေႃႈဢမ်ႇႁၼ် ဢႃးလူဝ်း ဢၵျွင်းဢဝ်ပုင်ႇငူဝ်ႉဝႆႉၼေႃႈ ဢမ်ႇႁၼ်ၼေႃႈ တူၺ်းလူး ပုင်ႇၵေႃႈၼၵ်းၼႃႇၼေႃႈ တေဝၢင်းႁႅင်းၵေႃႈ ဢမ်ႇၸၢင်ႈဝၢင်းလႆႈ ဝၢင်းလွႆးလွႆးၼႃႇ ဢႃးလူဝ်း ၺႃးထႅင်ႈ တူၺ်းလူး ဢမ်ႇႁၼ်ၼႃႇၼေႃႈ ဢႃးလူဝ်း ႁမ်ႉငူဝ်ႉဝႆႉ ႁႃၵေႃႉၵေႃႈဢမ်ႇႁၼ် ဢႃးလူဝ်း တူၺ်းလူး တၢင်းၵူၼ်းၼၵ်းႁႅင်း မႃးၵႅင်ၼေႃႈ ယွင်ႈထႅင်ႈဝႃႈ ၵႂႃႇထႅင်ႈ တိုၵ်ႉတေပပ်ႉထႅင်ႈ ဢႃးလူဝ်း မၼ်းတေလၢႆႁႂ်ႈတူၺ်းဝႃႈ ဢႃးလူဝ်း မၼ်းလႅၼ်ႈၼႃႇ ၵေႃႈမႆႈတႄႉ မၼ်းဢမ်ႇဝႃႈ ၵေႃႈမႆႈ ဢႃးလူဝ်း ဢဝ်တၼ်ႁႃလဵၼ်ႈ တၼ်ႁႃလဵၼ်ႈ တၼ်ႁႃႁႃ ဢႃးလူဝ်း ၼႆႉၵေႃႈ ပီႈသၢင်ႁဝ်း ႁႃႉ ဢဝ်ၵေႃႇပျႃးမႃးလိတ်ႉၵူၼ်ႈၶႃႈၼႃႈ။ ဢၼ်ၼၼ်ႉ ၸိုဝ်ႈတေႃႇလိတ်ႉၶႃႈၼေႃႈ၊ ၵေႃႇပျႃးလိတ်ႉၼႆႉၶႃႈၼႃႈ။ တူၺ်းလူး မၼ်းဢဝ်ႁၢင်ႈၽႆးဝႆႉၼႃႈၶႃႈၼႃႈ။ ၵေႃႈယူႇဝၢၼ်ႈၼွၵ်ႈဝၢၼ်ႈၼႃး မီးၽေးၽႃႉၼႃႈ ၸႂ်ႉလႆႈၶႃႈၼေႃႈ။ ယဝ်ႉၵေႃႈ ဢဝ်ၼမ်ႉသႂ်ႇၵွၵ်းမႃး ၽွၵ်ႈၽွၵ်ႈၶႃႈၼႆႉၶႃႈၼႃႈ။ ပဵၼ်ဢၼ်ၼၼ်ႉ တေမႅၼ်ႈၵၼ်ၼေႃႈ တူၺ်းလႆႈၼႃႈ။ ၵေႃႈတေပဵၼ်ၵေႃႇပျႃးၼႃႈ ၸိုဝ်ႈတေႃႇလိတ်ႉၼေႃႈ။ ၼႆႉၵေႃႇပျႃးလိတ်ႉၼႆႉၶႃႈၼႃႈ။ ၸိုဝ်ႈၸႂ်ႈတီႈၶႃႈၼႃႈ။ ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း တူၺ်းဝႆႉၶႃႈၼေႃႈ။ ၵူႈဝၼ်းၼေႃႈ ဝၼ်းၼႃႈ မီးၽေးၽႃႉၵေႃႈ လိတ်ႉလႆႈၶႃႈၼႃႈ။ ၸိုဝ်ႈၸႂ်ႈၶႃႈၼႃႈ။ လူင်းၶႅမ်ႉလႅပ်ႈ။ ၶႂ်ႈၵဵပ်း ယႃႇလိုမ်း ၵူတ်းလၢႆႉ ၵူတ်းသျႄး ၶႃႈ ၵူတ်းတိတ်းတၢမ်း ၼႂ်းၶွင်ၶႃႈၼႃႈ။ တေမီး